ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈမႃးဢုပ်ႇၶႆႈလၢတ်ႈတေႃႇၵၼ် ၵဵဝ်ႇၵပ်းလူၺ်ႈလွင်ႈ ၵူပ်းၵိၼ်လိူၼ်ၼႃႈၶႃႈ။ ၵူပ်းၵိၼ်လိူၼ်ၼႆႉ ၵမ်ႈၽွင်ႈၵေႃႈ တေယၢမ်ႈလႆႈယိၼ်းယဝ်ႉလႄႈ ၵမ်ႈၽွင်ႈၵေႃႈ တေပႆႇယၢမ်ႈလႆႈယိၼ်းႁိုဝ် ဢမ်ႇၼၼ်ၵေႃႈ ႁဝ်းတေႁွင်ႉဝႃႈပဵၼ်ဢပုမ်ႇၼႄႇ ဢမ်ႇၼၼ် ၵူၼ်းၵူႈပွၵ်ႈၵူႈၽဝ်ႇၶဝ် ဢမ်ႇၸၢင်ႈဢဝ်ဢီႈသင်တွပ်ႇလုၵ်ႈလၢၼ် ဢၼ်ထၢမ်မႃးၸိူဝ်းၼၼ်ႉလႄႈ လႆႈဢဝ်ၶေႃႈၵႂၢမ်းဢၼ်ၼႆႉသေၵေႃႈ ပဵၼ်ၶေႃႈတွပ်ႇလုၵ်ႈလၢၼ် ၸိူဝ်းဢၼ်ၶႂ်ႈႁူႉႁိုဝ် ၼႆၸိူဝ်းၼႆႉၼေႃႈ။ ႁဝ်းၶႃႈ ဢွၼ်ၵၼ်မႃးလဵပ်ႈႁဵၼ်းတူၺ်းလႄႈ ဢွၼ်ၵၼ်မႃးထွမ်ႇတူၺ်းၸွမ်းၵၼ်ၼႆၶႃႈ။ တေမီးလၢႆလၢႆဢၼ် လၢႆလၢႆလွင်ႈမႃး တႅၵ်ႈၼိူင်းၵၼ်ၼေႃႈ၊ မႃးတႅၵ်ႈၼိူင်းႁေၵေႃႈ ၶႆႈၵႂႃႇၸွမ်းၵၼ်ၸိူင်ႉၼႆဢေႃႈ။ ဢေႃႈ ဢွၼ်တၢင်းသုတ်း ႁဝ်းၶႃႈထွမ်ႇတူၺ်းၵွၼ်ႇၶႃႈ။ မိူဝ်ႈပၢၼ်ၼၼ်ႉၼႆႉၼႆဝႃႇၼေႃႈ ဢၼ်ၶႃႈလႆႈယိၼ်းမႃးတႄႉ ၵွႆးၼႃႇ ၶႃႈတေလၢတ်ႈဝႆႉၵွၼ်ႇဝႃႈ ဢၼ်ၶႃႈလႆႈယိၼ်းမႃးၼႆႉ ၸွင်ႇၸႂ်ႈၶေႃႈမုၼ်းဢၼ်မၼ်ႈမႅၼ်ႈတႄႉလႄႈ ၸွင်ႇသမ်ႉၽိတ်းပိူင်ႈယူႇႁိုဝ် ဢၼ်ဝႃႈၼၼ်ႉ ၶႃႈၵေႃႈဢမ်ႇပေႃးမၼ်ႈၸႂ် ၼင်ႇၵဝ်ႇၶႃႈၼေႃႈ။ ၵွႆးၼႃႇ တီႈမိူဝ်ႈၶႃႈလဵၵ်ႉမႃး တေႃႇပေႃးတၢၼ်ႇၼႆႉၵေႃႈ ၶႃႈတိုၵ်ႉလႆႈယိၼ်း ပဵၼ်ဢၼ်ၼႆႉ ဢွၼ်တၢင်းသုတ်းၼႆၶႃႈဢေႃႈ။ လႄႈ ဢမ်ႇပႆႇၵႂႃႇယၢမ်ႈလႆႈယိၼ်းၽႂ်ၶႆႈၼႄၶႃႈထႅင်ႈသေပွၵ်ႈၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်မိူၼ်ၼင်ႇဝႃႈ ႁဝ်းဝႃႈ မၼ်းတေမီးၵၢင်ဝၼ်း ၵူပ်းၵိၼ်ၵၢင်ဝၼ်းၵေႃႈမီးၶႃႈၼေႃႈ၊ ယဝ်ႉၵေႃႈ ၵူပ်းၵိၼ်လိူၼ်ၵေႃႈမီးၼႆၶႃႈ။ မၼ်းတေမီး တင်းသွင်ဢၼ်ၶႃႈဢေႃႈ။ ႁဝ်းဝႃႈ တင်းသွင်ဢၼ်ၼႆႉၼႆ ႁဝ်းၶိုၼ်းမႃးထွမ်ႇတူၺ်း မိူဝ်ႈၵူႈပွၵ်ႈၶဝ် ၵူၼ်းထဝ်ႈႁဝ်း ၵႆႉလၢတ်ႈၼႄႁဝ်းၼေႃႈ၊ ၵူၼ်းထဝ်ႈၵႆႉလၢတ်ႈၼႄႁဝ်း မိူဝ်ႈၵူႈပွၵ်ႈၼႆႉ ဝႃႈ မၼ်းမီးယူႇ ၶဝ်သၢမ်ပီႈၼွင်ႉ ၶဝ်ဝႃႈၼေႃႈ၊ ၶဝ်သၢမ်ပီႈၼွင်ႉ ဝႃႈ ၵေႃႉဢၼ်ပဵၼ်ပီႈဢၢႆႈလူင်ၼႆႉ ပဵၼ်ၵၢင်ဝၼ်း၊ ၵေႃႉဢၼ်ပဵၼ် ပီႈဢၢႆႈၵၢင်ၼႆႉ သမ်ႉပဵၼ်ၵူပ်းၼႆၶႃႈ၊ ၵူပ်းဢၼ်ပႂ်ႉၵိၼ်လိူၼ် ပႂ်ႉၵိၼ်ၵၢင်ဝၼ်းၼႆၶႃႈ။ ၵေႃႉဢၼ်ပဵၼ်ၼွင်ႉပၢႆ သမ်ႉပဵၼ်လိူၼ်ၼႆၶႃႈဢေႃႈ။ ၼႂ်းၵႃႈၶဝ်သၢမ်ၵေႃႉပီႈၼွင်ႉၼႆႉၵေႃႈ ယွၼ်ႉပိူဝ်ႈဝႃႈ မီးလွင်ႈၸႂ်ဢတ်ႉတမႃႇၼၼိူဝ်ၵၼ်ဝႆႉ မီး ဢမ်ႇပဵင်းပေႃးႁၼ်ၸႂ်ၼိူဝ်ၵၼ်ဝႆႉ သေလွင်ႈလွင်ႈလႄႈ လႆႈမႃးၸွမ်းယႃႉၸွမ်းၵဝ်းၵၼ် ႁၢၼ်ႉတေႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပေႃးၶႃႈထွမ်ႇတူၺ်းၼႂ်းဢပုမ်ႇတႄႉ ၵွႆးၼႃႇ ႁဝ်းၶႃႈမႃးထွမ်ႇတူၺ်းဝႃႈ မၼ်းပဵၼ်မႃးၸိူင်ႉႁိုဝ် ယွၼ်ႉပိူဝ်ႈသင်လႄႈပဵၼ်ၼႆၼၼ်ႉ ႁဝ်းထွမ်ႇတူၺ်းၶႃႈၼေႃႈ။ ၵေႃႈ မၼ်းမီးပွၵ်ႈၼိုင်ႈ ၶဝ်ပီႈၼွင်ႉသၢမ်ၵေႃႉၼႆႉ တွင်ႉမႆႈၶဝ်ႈၼႃႇ ႁေၵေႃႈ ပေႃႈမႄႈသမ်ႉတိုၵ်ႉႁုင်ၶဝ်ႈဝႆႉ ၵေႃႈတိုၵ်ႉလိူတ်ႇၸိူင်ႉၼႆၼေႃႈ။ ပီႈဢၢႆႈလူင်ၼႆႉသမ်ႉ မိူၼ်ၼင်ႇဝႃႈ ၶဝ်ၵႂႃႇလဵၼ်ႈၼႆလႄႈ ႁဝ်းဝႃႈ မိူၼ်ၼင်ႇဝႃႈ ၶဝ်သၢမ်ၵေႃႉပီႈၼွင်ႉၵႂႃႇလဵၼ်ႈယဝ်ႉ တွင်ႉမႆႈၶဝ်ႈသေမႃးႁိူၼ်း ၵမ်းၼႆႉ ႁဝ်းဝႃႈ ပီႈဢၢႆႈလူင်ၶဝ်ၼၼ်ႉ မႃးတၢၼ်းဢွၼ်တၢင်းၼေႃႈ၊ ပီႈဢၢႆႈလူင်ၶဝ် မႃးတၢၼ်းဢွၼ်တၢင်း မႃးၵိၼ်ၶဝ်ႈၼႂ်းမေႃႈ ဢၼ်ပေႃႈမႄႈႁုင်ဝႆႉၼၼ်ႉ ၼႆၵႂႃႇ မၼ်းသမ်ႉၺႃးၶဝ်ႈလိူတ်ႇၼႆၶႃႈၼေႃႈ။ မၼ်းသမ်ႉၺႃးၶဝ်ႈလိူတ်ႇ ယွၼ်ႉပိူဝ်ႈဝႃႈ မႃးၵိၼ်ၵေႃႉဢွၼ်တၢင်းလႄႈ ၺႃးၶဝ်ႈလိူတ်ႇ။ ယွၼ်ႉပိူဝ်ႈၼၼ်လႄႈ ပီႈဢၢႆႈၶဝ်ၼႆႉသမ်ႉ လႆႈတၢႆၵႂႃႇ ယဵၼ်းပဵၼ်ၵၢင်ဝၼ်း။ ၵၢင်ဝၼ်းၵေႃႈ မၼ်းတေလႆႈပဵၼ် ဢၼ်လိူတ်ႇမႆႈၼၼ်ႉၼႃႇၼေႃႈ။ ၵေႃႈ ႁဝ်းၶႃႈၶိုၼ်းမႃးတူၺ်းထႅင်ႈၵေႃႉ မၼ်း ပီႈဢၢႆႈၵၢင်ၶဝ်ၼႆႉ တေဢမ်ႇပႆႇမႃးၶႃႈ။ ပေႃးဝႃႈ ပီႈဢၢႆႈလူင်ၶဝ်မႃးၵိၼ်ယဝ်ႉၼႆ ၵေႃႉပၢႆတေမႃးတၢင်း ၵေႃႉလိုၼ်းသုတ်းၶဝ်ၼၼ်ႉ မႃးၵိၼ်။ ၵေႃႉလိုၼ်းသုတ်းၼၼ်ႉ သမ်ႉတၢႆပဵၼ်လိူၼ်ႁႃႉ။ တၢႆပဵၼ်လိူၼ် ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ မၼ်းၸၢႆးၼႆႉ မႃးၵိၼ်ၶဝ်ႈဢၼ်ဢမ်ႇၺႃးဢၼ်လိူတ်ႇလႄႈ သမ်ႉၺႃးဢၼ်ၼႂ်းၵၢင်မၼ်း မိူၼ်ၸိူင်ႉဝႃႈ ပဵၼ်ဢၼ်ၶႅမ်ႉမၼ်းၸိူင်ႉၼႆဝႃႈ ၸိုၼ်ႈသႂ်ၵတ်း ဢမ်ႇလိူတ်ႇဢမ်ႇမႆႈ ယဝ်ႉၵေႃႈတိုၵ်ႉၶႅမ်ႉ ပဵၼ်ဢၼ်လီမၼ်းၼႆၼေႃႈ။ ႁဝ်းလၢတ်ႈတီႈသိုဝ်ႈၵေႃႈ ၵေႃႉပၢႆမၼ်းၼႆႉ သမ်ႉၵိၼ်ၺႃးတီႈၼႆႈလႄႈ လႆႈတၢႆၵႂႃႇပဵၼ်လိူၼ် လႄႈ မီးသၢႆႁိူဝ်ႈလႅင်းဢၼ်ၵတ်းယဵၼ် ၸိူင်ႉၼႆၵႂႃႇ။ ႁဝ်းဝႃႈ ၵမ်းၼႆႉ မႃးတူၺ်းထႅင်ႈၵေႃႉၵၢင် ပီႈဢၢႆႈၵၢင်ၶဝ် သမ်ႉမႃးတူၵ်းလိုၼ်း မႃးတူၵ်းလိုၼ်းလႄႈ ပီႈဢၢႆႈလူင်လႄႈတင်းၵေႃႉပၢႆၼႆႉ ၵိၼ်ၵႂႃႇဢၼ်လိူတ်ႇဢၼ်လီမၼ်းသဵင်ႈယဝ်ႉၼႆၵႂႃႇ လႄႈ ပီႈဢၢႆႈၵၢင်ၶဝ်ၼႆႉသမ်ႉ မႃးၵိၼ်ၺႃးဢၼ်ၶႅမ်ႉမၼ်း ၸိူင်ႉၼႆၼေႃႈ လႄႈ ဢမ်ႇပဵင်းပေႃးႁၼ်ၸႂ်ၼိူဝ် ပီႈဢၢႆႈလူင်ၶဝ်လႄႈတင်းၼွင်ႉပၢႆမၼ်းႁေၵေႃႈ ၼႆဝႃႈ လႆႈၶၢမ်ႇၵႂၢမ်းၶၢမ်ႇၵိၼ်ဝႆႉဝႃႈ ၶိူဝ်တၢႆၵႂႃႇပဵၼ်သင်ၵေႃႈယဝ်ႉ ၵဝ်တေၵႂႃႇၸွမ်းယႃႉၸွမ်းၵဝ်းၶိူဝ် ဝႃႈၸိူင်ႉၼႆၼေႃႈ။ ၶိူဝ်ဢမ်ႇဝႆႉမႅင်ႇၵဝ်ၶဝ်ႈဢၼ်လီ ၶိူဝ်ၵိၼ်ပႅတ်ႈၵဝ်သဵင်ႈ ၵဝ်ပေႃးလႆႈၵိၼ်ဢၼ်ၶႅမ်ႉမၼ်း ၸိူင်ႉၼႆၵႂႃႇ။ လႄႈ ပီႈဢၢႆႈၵၢင်ၶဝ်ၼၼ်ႉ ပီႈဢၢႆႈလူင်ၶဝ်ၼၼ်ႉ တၢႆပဵၼ်ၵၢင်ဝၼ်းႁေယဝ်ႉၵေႃႈ ၵေႃႉပၢႆၶဝ်ၼၼ်ႉ သမ်ႉမႃးတၢႆပဵၼ်လိူၼ်ၼေႃႈ။ ၵေႃႈ ပီႈဢၢႆႈၵၢင်ၶဝ်သမ်ႉ ယွၼ်ႉပိူဝ်ႈၵိၼ်ၺႃးၶဝ်ႈၶႅမ်ႉႁေ လပ်းသိင်ႇၼၼ်ႉၼႃႇၼေႃႈ ၵေႃႈဢမ်ႇၸိုၼ်ႈလႅင်းႁေၵေႃႈ မႃးၸွမ်းယႃႉၸွမ်းၵဝ်းၶႃႈ ပီႈၼွင်ႉ ၸိူင်ႉၼႆၵႂႃႇ။ ၵေႃႈ ပေႃးဝၼ်းလႂ် ဢၼ်ၵပ်းဝၼ်းၼမ် တေၵူပ်းၵိၼ်လိူၼ် တေမႃးၵိၼ်မိူဝ်ႈလိူၼ်မူၼ်းၶႃႈၼႃႇ။ ႁႂ်ႈၵိၼ်ယၢမ်းမိူဝ်ႈလိူၼ် လွင်ႈဝၢင်းၽၢၵ်ႇဝၢင်းၽိတ်ႇၼႆႉ သူမီးၶႃႈ ပီႈၼွင်ႉၶဝ်ၶႃႈ တၢမ်းတူၺ်းၶႃႈ။ မၼ်းတေမႃးၵိၼ်မိူဝ်ႈၽွင်းမၼ်းႁၢင်ႈလီသေပိူၼ်ႈ တဵမ်ႁူၺ်ႇသေပိူၼ်ႈၼၼ်ႉၼႃႇ မၼ်းတေမႃးၵိၼ်မိူဝ်ႈၼၼ်ႉတႃႇသေႇၶႃႈ ၵမ်ႈပႃႈၼမ်ၼေႃႈ။ ဢၼ်ၼႆႉလွင်ႈ ၸွင်ႇမၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈႁႃႉ ၸွင်ႇမၼ်းၸိူင်ႉႁိုဝ် မၼ်း ၶေႃႈၵႂၢမ်းဢၼ်ဝႃႈ ဢၼ်ပိူၼ်ႈၶႆႈဢပုမ်ႇမႃးဝႆႉလႄႈ တင်းဢၼ်ပဵၼ်ယူႇမိူဝ်ႈလဵဝ်ၼႆႉ ၸွင်ႇမၼ်းသမ်ႉငၢမ်ႇၵၼ်ႁႃႉၼႆၼေႃႈ။ ႁဝ်းၶႃႈၵေႃႈ ၶိုၼ်းမႃးထတ်းသၢင်တူၺ်း။ ၵမ်းၼႆႉ ပေႃးႁဝ်းဢဝ်ၶေႃႈၵႂၢမ်းဢၼ်ၼႆႉသေလႄႈ ၵႂႃႇသပ်းလႅင်းၼႄၵူၼ်းၶိူဝ်းယႂ်ႇ မိူၼ်ၼင်ႇဢင်းၵိတ်ႉၶဝ်ၼႆႉ ၾရင်ႇၶဝ်ၼႆႉ ၸိူဝ်းၼႆႉ ဢၼ်ပိူၼ်ႈၶုတ်းၶူၼ်ႉဝူၼ်ႉႁႃလွင်ႈလိူၼ်လၢဝ်ယူႇတႃႇသေႇၼႆႉ ပိူၼ်ႈတေၶႂ်ႈၶူဝ်ၶႃႈၵႂႃႇပႅတ်ႈၼေႃႈ။ ယွၼ်ႉပိူဝ်ႈသင်လႄႈ လႆႈႁဵတ်းဢပုမ်ႇႁူဝ်ၼႆႉၶိုၼ်ႈမႃးလႃႇၼႆ ပေႃးဢဝ်တၢင်းဝူၼ်ႉၶႃႈသေ ၶုတ်းၶူၼ်ႉဝူၼ်ႉတူၺ်းတႄႉ ယွၼ်ႉပိူဝ်ႈဝႃႈ ၵူၼ်းမိူဝ်ႈၵူႈပွၵ်ႈၼႆႉၼေႃႈ ဢမ်ႇမီးၶေႃႈတွပ်ႇ တႃႇတေတွပ်ႇလုၵ်ႈလၢင်း ႁိုဝ် ဢမ်ႇၼၼ် လုၵ်ႈလၢၼ်ဢၼ်ထၢမ်မႃးၸိူဝ်းၼႆႉလႄႈၼႆ လႆႈဝူၼ်ႉသၢင်ႈၶေႃႈတွပ်ႇၸိူဝ်းၼႆႉသေၵေႃႈ ပႂ်ႉတွပ်ႇပၼ် လုၵ်ႈလၢင်းၸိူဝ်းဢၼ်ၶႂ်ႈထၢမ်ၸိူဝ်းၼႆႉ ၼၼ်ႉၼႃႇၼေႃႈ ၵေႃႈႁၢင်ႈႁႅၼ်းၶေႃႈတွပ်ႇဝႆႉပၼ်။ ယွၼ်ႉပိူဝ်ႈၵူၼ်းမိူဝ်ႈၵူႈပွၵ်ႈၼႆႉ မၼ်းၸင်ႇဝႃႈၶႂ်ႈႁူႉၼၼ်ႉၵႂႃႇ ၶႂ်ႈႁူႉယဝ်ႉၵေႃႈ ပိူၼ်ႈဝႃႈၵေႃႈ ၸွၼ်ႉၶႂ်ႈထၢမ် ႁႂ်ႈပေႃးႁူႉလွင်ႈတၢင်းမၼ်းၼႆႉ ၵူၼ်းလူင်ၵေႃႈ ဢမ်ႇၸၢင်ႈတွပ်ႇ ဢမ်ႇၸၢင်ႈသပ်းလႅင်း ႁႂ်ႈပေႃးပွင်ႇၸႂ်ၼႆလႄႈ ၵေႃႈၶတ်းၸႂ်ႁႃ ႁႂ်ႈမၼ်းပဵၼ်ဢပုမ်ႇပႅပ်ႇ မိူၼ်ၼင်ႇငၢမ်ႇမႅၼ်ႈၸွမ်းဢၼ်ပဵၼ်တႄႉသေၵေႃႈ ဢဝ်မႃးသိုပ်ႇလၢတ်ႈတေႃႇၵၼ်မႃး ႁၼ်တေႃႇပေႃးထိုင်ပၢၼ်ႁဝ်းၼႆႉသေၵေႃႈ ႁဝ်းၼႆႉ လူႉတီႈလူႉဢၼ်ၼႆႉ ၶိုၼ်းမႃးပဵၼ်ၵူၼ်းလူင်ၵေႃႈ ဝူၼ်ႉဝႃႈ ဢပုမ်ႇဢၼ်ၼႆႉ ပဵၼ်လွင်ႈဢၼ်ပဵၼ်တႄႉယူႇ ႁၼ်တေႃႇဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၶႃႈ ၸၢမ်းဝူၼ်ႉသေ ထတ်းသၢင်ႁင်းၵွႆးၽွင်ႈၶႃႈၼေႃႈ ဝႃႈ ၸွင်ႇမၼ်းၸႂ်ႈတႄႉႁိုဝ် ပဵၼ်တႄႉႁိုဝ်ၼႆၼၼ်ႉ လႄႈ သင်ဝႃႈႁဝ်းၶႃႈၵႂႃႇသပ်းလႅင်းၼႄၵူၼ်း ဢၼ်ပိူၼ်ႈလဵပ်ႈႁဵၼ်းလွင်ႈလိူၼ်လၢဝ်ယူႇတႃႇသေႇၸိူဝ်းၼၼ်ႉၼႃႇ ပိူၼ်ႈတေၶႂ်ႈၶူဝ်ပႅတ်ႈၶႃႈ ပိူၼ်ႈတေၶႂ်ႈၶူဝ်ပႅတ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၼၼ်ႉၼႃႇၼေႃႈ။ ႁဝ်းဝႃႈ တႃႇတေပဵၼ်ၵၢင်ဝၼ်းလပ်းသိင်ႇဝႃႈ လိူၼ်လပ်းသိင်ႇဝႃႈ ၸိူဝ်းၼႆႉ ဢၼ်ပိူၼ်ႈႁွင်ႉဝႃႈ ၵၢင်ဝၼ်းဝၢတ်ႇလိူၼ်ဝၢတ်ႇၼႆႉ မၼ်းပေႃးဢဝ်ၵူၼ်းဢၼ်လဵပ်ႈႁဵၼ်းလွင်ႈလိူၼ်လၢဝ် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼေႃႈ မၼ်းတေမီး ၵဝ်လပ်ႉမႂ်း မႂ်းလပ်ႉၵဝ် ၸိူင်ႉၼၼ်ၵႂႃႇၼေႃႈ။ ၶႃႈတေႁဵတ်းၼႄပိူင်တႅၵ်ႈ မၼ်းၵေႃႈမိူၼ်ၼင်ႇဝႃႈ ႁဝ်းၶႃႈမီးသႅင်ၾႆးထွင်ႇမႃးႁႃႁဝ်း ႁဵတ်းၼႆၶႃႈၼေႃႈ။ ပိူင်တႅၵ်ႈမၼ်း ၵၢင်ဝၼ်းယူႇၽင်ႇပုၼ်ႉ လိူၼ်သမ်ႉမႃးယူႇၼႂ်းၵၢင်မၼ်း ၸိူင်ႉၼႆၶႃႈၼႆႉၼႃႇ။ ႁဝ်းလၢတ်ႈၼႄပိူင်တႅၵ်ႈၶႃႈၼေႃႈ။ သင်ၸိူဝ်ႉဝႃႈ ၵၢင်ဝၼ်းဝၢတ်ႇၶႃႈၼႃႇ ပေႃးၵၢင်ဝၼ်းဝၢတ်ႇၼႆ ၶဝ်တေဝႃႈလိူၼ်မႃးလပ်ႉၼႆၶႃႈၼႃႇၼေႃႈ။ ႁဝ်းဝႃႈ ပေႃးလိူၼ်လပ်ႉလႄႈ ၵၢင်ဝၼ်းမႃးလပ်ႉ ပေႃးလိူၼ်ဝၢတ်ႇလႄႈ ၵၢင်ဝၼ်းသမ်ႉဝႃႈမႃးလပ်ႉ ဢၼ်ၼႆႉတႄႉ ၶႃႈၵေႃႈပွင်ႇၸႂ်ယၢပ်ႇဢိတ်းၵေႃႈ ၵူၺ်းၼႃႇ သင်ဝႃႈ ၵၢင်ဝၼ်းဝၢတ်ႇလႄႈ လိူၼ်ၵႂႃႇလပ်ႉ ယွၼ်ႉပိူဝ်ႈဝႃႈ သၢႆႁိုဝ်ႈလႅင်းၵၢင်ဝၼ်းၼၼ်ႉ မၼ်းဢေႇလိူဝ် သၢႆႁိုဝ်ႈလႅင်းလိူၼ်ၼၼ်ႉ မၼ်းဢေႇလိူဝ်ၵၢင်ဝၼ်းၼႆလႄႈ လိူၼ်မႃးလပ်ႉ ၶႃႈၵေႃႈပွင်ႇၸႂ်ယူႇ။ ၵူၺ်းၼႃႇ ဢၼ်ဝႃႈ လိူၼ်သမ်ႉယူႇတၢင်းလင်ၵၢင်ဝၼ်းၼႆ ၵၢင်ဝၼ်းသမ်ႉမႃးယူႇတၢင်းၼႃႈ လပ်ႉပႅတ်ႈ လႄႈဝႃႈ ယဵၼ်းပဵၼ်လိူၼ်ဝၢတ်ႇ ဢၼ်ၼႆႉၶႃႈ တၢင်းဝူၼ်ႉၶႃႈ တိုၵ်ႉပႆႇၶိုတ်းႁိုဝ် ႁိုဝ်ဝႃႈ ဢမ်ႇၼၼ်ၵေႃႈ တိုၵ်ႉငမ်းငဝ်းယူႇ ၸိူင်ႉၼႆၵွၼ်ႇၼေႃႈ။ ဢၼ်ၼႆႉ ၶႃႈဝူၼ်ႉၼေႃႈ မၼ်းပဵၼ်ၵႂႃႇလႆႈယၢပ်ႇ ယွၼ်ႉပိူဝ်ႈသင်ၶႃႈလႃႇၼႆ ၵၢင်ဝၼ်းသမ်ႉမႃး တေမႃးလပ်ႉလိူၼ် ႁဝ်းမႃးဝူၼ်ႉတူၺ်း ၵၢင်ဝၼ်းၼႆႉ တၢင်းႁူၺ်ႇၼႆႉ ဢမ်ႇမီးတၢင်းၼႃႈတၢင်းလင်ၶႃႈလူး မၼ်းပဵၼ်ႁူၺ်ႇၾႆးလူင်ဢၼ်ၼိုင်ႈသေၵေႃႈ သူင်ႇသၢႆႁိုဝ်ႈလႅင်းလႆႈ ႁွပ်ႈတူဝ်မၼ်းၶႃႈၼႃႇၼေႃႈ။ ႁဝ်းသမ်ႉဝႃႈ လိူၼ်ယူႇတၢင်းလင်ႁေ ၵၢင်ဝၼ်းမႃးလပ်ႉပႅတ်ႈ ပေႃးမၼ်းမႃးလပ်ႉၵေႃႈ ပေႃးဢဝ်တၢင်းဝူၼ်ႉၶႃႈၼေႃႈ ပေႃးမၼ်းမႃးလပ်ႉၵေႃႈ သၢႆႁိုဝ်ႈလႅင်းၼၼ်ႉၵေႃႈ ပွင်ႇဝႃႈ မိူဝ်ႈၽွင်းၵူပ်းၵိၼ်လိူၼ်ၼၼ်ႉ ပဵၼ်ၵၢင်ဝၼ်းၵႂႃႇယဝ်ႉၶႃႈလူး ဢမ်ႇၸႂ်ႈႁိုဝ်။ ဢၼ်ၼႆႉ မၼ်းပဵၼ်တၢင်းဝူၼ်ႉၶႃႈဝႆႉၶႃႈၼေႃႈ။ ၵေႃႈၼႃႇ ၵူၼ်းၵေႃႉဢၼ်ႁူႉလွင်ႈၸိူဝ်းၼႆႉ လၢႆးဢၼ်ယွႆႈယမ်မၼ်းတႄႉတႄႉ ဢၼ်လိုၵ်ႉသိုင်ႉမၼ်းတႄႉတႄႉၼႆႉ ၶႃႈၵေႃႈ ၶႂ်ႈလႆႈၶေႃႈတွပ်ႇမိူၼ်ၵၼ်ၶႃႈၼေႃႈ။ ၶႂ်ႈလႆႈၶေႃႈတွပ်ႇ ၶႂ်ႈႁူႉၶေႃႈတွပ်ႇတႄႉတႄႉ ၵေႃႈၶတ်းၸႂ်လဵပ်ႈႁဵၼ်းယူႇၶႃႈ ၶတ်းၸႂ်လဵပ်ႈႁဵၼ်းယူႇ။ ၵူၺ်းၼႃႇ ႁဝ်းၵေႃႈ မိူၼ်ၼင်ႇဝႃႈ ၽူႈပၼ်ႁႅင်းၶႃႈတင်းမူတ်းလႄႈ ၸိူဝ်းၼႆႉၵေႃႈ ၸိူဝ်းဢၼ်ၶမ်ၸႂ်ဝႆႉ ၸိူဝ်းၼႆႉၵေႃႈ သင်ဝႃႈမီးၽႂ်ၵေႃႉလႂ် ႁူႉလိူဝ်ၼႆႉလႄႈ လႆႈၶေႃႈတွပ်ႇလီလိူဝ်ၼႆႉၵေႃႈ မႃးဢုပ်ႇလၢတ်ႈတေႃႇၵၼ်လႆႈၶႃႈ။ ဢမ်ႇၼၼ်ၵေႃႈ မႃးပၼ်တၢင်းႁၼ်ထိုင် တၢင်းတႂ်ႈဝီႇတီႇဢူဝ်ႇလႆႈဢေႃႈ။ ႁဝ်းၶႃႈၵေႃႈ တေဢုပ်ႇလၢတ်ႈတေႃႇၵၼ်ၵႂႃႇ မိူၼ်ပီႈမိူၼ်ၼွင်ႉလႄႈ မိူၼ်ဢူၺ်းၵေႃႉဢူၺ်းသေၵၼ် ဢမ်ႇၼၼ် မိူၼ်ႁဝ်းၶႃႈႁူႉၸၵ်းၵၼ်ၼႆၶႃႈ။ ႁဝ်းၶႃႈ မိူၼ်ဝႃႈႁဝ်းၶႃႈၼႆႉ ႁူႉၸၵ်းၵၼ်မႃး တင်ႈတႄႇႁဝ်းၶႃႈၵေႃႉလဵၵ်ႉ ထၢၼ်ႈတေႃႇဝၼ်းမိူဝ်ႈၼႆႉၼႆၶႃႈ။ ဢၼ်ၼႆႉႁဝ်းၶႃႈယိၼ်းၸူမ်း လႄႈၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းၶႃႈၵူႈၵေႃႉသေယဝ်ႉ မၼ်းတေမီးထႅင်ႈလၢႆလၢႆလွင်ႈ တွၼ်ႈတႃႇၵူၼ်းမိူဝ်ႈၵူႈပွၵ်ႈၶဝ် တွပ်ႇၵႂၢမ်းထၢမ်လုၵ်ႈလၢၼ်ဢမ်ႇလႆႈလႄႈ လႆႈဢဝ်ၶေႃႈၵႂၢမ်းဢၼ်ယွၵ်ႇ ဢမ်ႇၼၼ် လွၵ်ႇၶႃႈၼေႃႈ သေယဝ်ႉ ႁဵတ်းႁႂ်ႈလုၵ်ႈလၢင်းႁဝ်း ဢမ်ႇၼၼ် လုၵ်ႈလၢၼ်ပၢၼ်သိုပ်ႇပၢၼ်ၸိူဝ်းၼႆႉ ၵဵပ်းဢဝ်မႃးၸႂ်ႉတိုဝ်းဝႃႈပဵၼ်တႄႉႁိုဝ်။ ၵူၼ်းႁဝ်းဝႃႈ မိူဝ်ႈပၢၼ်ပေႃႈမႄႈႁဝ်းၼႆႉ ဢမ်ႇၼၼ် ပူႇၼၢႆးႁဝ်းၼႆႉ ၼႆႉလႅပ်ႈတေဢမ်ႇဝူၼ်ႉၶူင်သၢင်ႈတူၺ်းဝႃႈ ၸွင်ႇမၼ်းပဵၼ်လႆႈတႄႉ။ ၵူၺ်းၼႃႇ ပၢၼ်ႁဝ်းမႃးတႄႉၶႃႈ ထတ်းသၢင်ၶႃႈဝူၼ်ႉဝႃႈ မၼ်းပဵၼ်လႆႈတႄႉႁႃႉ ဢမ်ႇၼၼ် မၼ်းပဵၼ်ၸိူင်ႉႁိုဝ်ၼႆၼေႃႈ။ ယွၼ်ႉပိူဝ်ႈ ၵၢပ်ႈမိူဝ်ႈလဵဝ်ၼႆႉ ႁဝ်းၶႃႈႁၼ်လႆႈတႄႉ ဢဝ်မႃးတႅၵ်ႈၼိူင်းၵၼ်တူၺ်း မၼ်းၵိုင်ႇငၢမ်ႇၼႆလႄႈ ႁဝ်းၵေႃႈဢွၵ်ႇၸႂ်ၶႂ်ႈၶိတ်းၶူၼ်ႉမႂ်ႇၼၼ်ႉၼႃႇၼေႃႈ ဝူၼ်ႉၶႂၢင်ႈ ဝူၼ်ႉသၢင်ႈတူၺ်းလွင်ႈဢၼ်ပဵၼ်တႄႉမၼ်းယူႇၼႆႉ။ ပိူင်တႅၵ်ႈမိူၼ်ၼင်ႇဝႃႈ ယႃႇပေၵႅတ်းၵၢပ်ႇၼိဝ်ႉမိုဝ်း ၵၢင်ၶမ်ႈၵၢင်ၶိုၼ်း ၽုင်းတၼ်းၶူဝ်းယူႇၸွမ်းပၢႆတိၼ်ပၢႆမိုဝ်း ၼႆၸိူဝ်းၼႆႉၼေႃႈ။ ၵေႃႈမိူၼ်ၼင်ႇဝႃႈ ပေႃးႁဝ်းတတ်းၵေႃႈ ၵူဝ်ၽုင်းတၼ်းၶူဝ်းၶႃႈ တူၵ်းၵႂႃႇၸွမ်းၸိူင်ႉၼႆၵႂႃႇ ၶႂ်ႈဝႃႈၼေႃႈ။ ဢၼ်ၼႆႉယွၼ်ႉပိူဝ်ႈမိူဝ်ႈၵူႈပွၵ်ႈ ၶေႃႈတွပ်ႇဢၼ်တႄႉၼေႃႈ ဢၼ်ၼႆႉပဵၼ်ၵႂၢမ်းထၢမ်ၵူၼ်းၵူႈပွၵ်ႈ တွပ်ႇၼႄလုၵ်ႈလၢၼ်ၶဝ်။ ၵူၺ်းၼႃႇ ပေႃးႁဝ်းၶႃႈၶိုၼ်းမႃးထတ်းသၢင်တူၺ်းဝႃႈ ႁဵတ်းသင်လႄႈ ဢမ်ႇပၼ်တတ်း ဢမ်ႇပၼ်ၵႅတ်းၵၢပ်ႇၼိဝ်ႉမိုဝ်း ၵၢင်ၶမ်ႈၵၢင်ၶိုၼ်းၼႆ ယွၼ်ႉပိူဝ်ႈဝႃႈ မိူဝ်ႈၵူႈပွၵ်ႈ ဢမ်ႇမီးၾႆးၾႃႉ မိူၼ်မိူဝ်ႈလဵဝ်ၶႃႈၼေႃႈ။ တေလပ်းသိင်ႇၶႃႈ မီးသႅင်ၾႆးတဵၼ်းဢွၼ်ႇႁေ ငွႆးၾႆးဢွၼ်ႇႁေ ၸိူင်ႉၼႆၵူၺ်းၶႃႈၼေႃႈ။ ၵေႃႈယွၼ်ႉပိူဝ်ႈဝႃႈ ၵူဝ်ၵႅတ်းၺႃးၼိူဝ်ႉၶႃႈ ဢမ်ႇၼၼ် ၵူဝ်ႁဝ်းၶႃႈၵႅတ်းဢမ်ႇထုၵ်ႇဢမ်ႇမႅၼ်ႈလႄႈ ၵႅတ်းႁဵတ်းႁႂ်ႈႁဝ်းၶႃႈလႆႈၸဵပ်းလႆႈသႅပ်ႇၵႂႃႇၼႆလႄႈ ဢမ်ႇၸၢင်ႈဢဝ်ၶေႃႈၵႂၢမ်းသပ်းလႅင်းဢၼ်ၼၼ်ႉႁေ မႃးႁၢမ်ႈမႃးတၢပ်ႈလႄႈ ႁႂ်ႈပေႃးထွမ်ႇၵႂႃႇၼႆလႄႈ ဢဝ်ၶေႃႈၵႂၢမ်းယွၵ်ႇဢၼ်ဝႃႈ ၽုင်းတၼ်းၶူဝ်းတေတူၵ်း ၸိူင်ႉၼႆၸိူင်ႉၼႃႇ ၽုင်းတၼ်းၶူဝ်းပဵၼ်ၸိူင်ႉႁိုဝ် ၶႃႈၵေႃႈဢမ်ႇႁူႉၼေႃႈ ဝႃႈ ပေႃးႁဝ်းမီးၽုင်းတၼ်းၶူဝ်းပဵၼ်ၸိူင်ႉႁိုဝ် မီးပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉၶႃႈၵေႃႈပႆႇႁၼ်ၵပ်းၼႃႈၵပ်းတႃတႄႉတႄႉ ပႆႇႁၼ်သိုဝ်ႈၼႃႈသိုဝ်ႈတႃတႄႉတႄႉ။ ၵူၺ်းၼႃႇ ဢၼ်ၶႃႈႁူႉဝႃႈ ပေႃးၵႅတ်းၵၢင်ၶမ်ႈၵၢင်ၶိုၼ်း ဢမ်ႇႁၼ်ႁူႁၼ်တႃၼႆႉ တိုၼ်းတေၵႅတ်းၺႃးၼိူဝ်ႉ ဢၼ်ဝႃႈ ဢၼ်ၼႆႉတႄႉ ယုမ်ႇယမ်တႄႉတႄႉၶႃႈ။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ၶဝ်ၵူၼ်းထဝ်ႈၸိူဝ်းၼႆႉ တေပွၵ်ႈဝႃႈ ယႃႇပေၵႅတ်း တေလၢတ်ႈဝႃႈ ယႃႇပေၵႅတ်းၵၢင်ၶိုၼ်း ၵူဝ်ၵႅတ်းၺႃးၼိူဝ်ႉသူ ၸိူင်ႉၼႆၸိူင်ႉၼၼ်ၼႆ ၵူၼ်းႁဝ်းမၼ်းတေမီးၶေႃႈတွပ်ႇထဵင်လႄႈ တေမီးၶေႃႈၵႄႈတူဝ် ဢၼ်ပိူၼ်ႈႁွင်ႉဝႃႈၼၼ်ႉၼႃႇၼေႃႈ ဝႃႈ ၶႃႈတေၵႅတ်းလီလီၵူၺ်း ၶႃႈတူၺ်းလီလီယူႇ ၶႃႈတေဢမ်ႇၵႅတ်းၺႃးၼိူဝ်ႉၶႃႈ။ ယွၼ်ႉပိူဝ်ႈၶေႃႈၵႂၢမ်းၸိူဝ်းၼႆႉ သင်ၸိူဝ်ႉဝႃႈ မၼ်းၽိတ်းၽၢတ်ႇ မၼ်းၽိတ်းပိူင်ၶိုၼ်ႈမႃးၼႆ တေၸၢင်ႈၵႅတ်းၺႃးတႄႉၼႆလႄႈ ၵူၼ်းထဝ်ႈၵေႃႈဝႃႈ ယႃႇပေၵႅတ်းၵၢင်ၶိုၼ်း မၼ်းလႆႈၸိူင်ႉၼႆၸိူင်ႉၼၼ်ၼၼ်ႉၼႃႇၼေႃႈ။ ၵေႃႈဢဝ်ၶေႃႈၵႂၢမ်းၸိူဝ်းၼႆႉသေ ဢဝ်မႃးပဵၼ်ၶေႃႈတွပ်ႇႁဝ်းၶႃႈၵႂႃႇလႄႈ မၼ်းတေမီးထႅင်ႈ မိူၼ်ၼင်ႇဝႃႈ ႁဝ်းၶႃႈယႃႇပေဝီၶူၼ်ႁူဝ်ၵၢင်ၶိုၼ်း ယႃႇပေယၵ်ႉယႅပ်ႇၸမ်ႈၵၢင်ၶိုၼ်း ၸိူဝ်းၼႆႉၼေႃႈ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ ၶေႃႈတွပ်ႇၸိူဝ်းၼႆႉ ႁဵတ်းသင်ၼႆ ၶဝ်ဝႃႈၵူဝ် မၼ်းပဵၼ်မီးဢၼ်ဢမ်ႇလီၼႆႉ ဢီႈသင်ၸိူဝ်းၼႆႉၼေႃႈ တေၶိုၼ်ႈမႃးၼႂ်း ၽီတေမႃးယၵ်ႉၸွမ်းဢႃႈ ၸိူဝ်းၼႆႉၼေႃႈ။ မၼ်းႁဵတ်းႁႂ်ႈႁဝ်းၵူဝ်ႁေၵေႃႈ ႁဝ်းဢမ်ႇၶႂ်ႈယၵ်ႉဢႅပ်ႇၸမ်ႈၵၢင်ၶိုၼ်း။ တီႈတႄႉမၼ်းဢမ်ႇၸႂ်ႈၶႃႈ။ တီႈတႄႉမၼ်းပဵၼ်မိူၼ်ၼင်ႇဝႃႈ မိူဝ်ႈၵူႈပွၵ်ႈဢမ်ႇမီးၾႆးၸိူင်ႉၼင်ႇႁဝ်းဝႃႈမိူဝ်ႈၵႆႈၼၼ်ႉၼႃႇၼေႃႈ။ ၵေႃႈပေႃးၶႃႈမႃးယၵ်ႉဢႅပ်ႇၸမ်ႈၵၢင်ၶမ်ႈၵၢင်ၶိုၼ်းၼႆ မၢင်ၵေႃႉ ၵူၼ်းႁဝ်းမၢင်ၵေႃႉ တူၵ်းၸႂ်ငၢႆႈၶႃႈ။ တူၵ်းၸႂ်ငၢႆႈၸိူင်ႉႁိုဝ်ၼႆ ဢႅပ်ႇၸမ်ႈမၼ်းတေမီး မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈယၵ်ႉၼႆ တေမီးၵူၼ်းပႆၵႂႃႇတၢင်းလင် မိူၼ်ၼင်ႇၵူၼ်းၼႂ်းႁိူၼ်းလဵဝ်ၵၼ်ၵေႃႈ ႁၼ်ၵေႃႈ ပိူၼ်ႈပႆဝူၺ်းဝူၺ်းဝူၺ်းဝၢပ်ႇႁႂ်ႈၼႆ တေႁဵတ်းႁႂ်ႈႁဝ်းၶႃႈ ဢမ်ႇႁၼ်ၸႅင်ႈလႅင်းႁေ တေတူၵ်းၸႂ်ၵႂႃႇ တေၸၢင်ႈယိၼ်းၵူဝ်ၵႂႃႇ ၸပ်းၼႂ်းႁူဝ်ၸႂ်ၶႃႈၵႂႃႇ တီႈထၢင်ႇဝႃႈမၼ်းပဵၼ်ဢီႈသင်ၼႆလႄႈ တေၵူဝ်ၵႂႃႇ ၼႂ်းဢူၵ်းၼႂ်းၸႂ်။ ဢၼ်ၼႆႉလၢတ်ႈတေႃႇထိုင်လုၵ်ႈဢွၼ်ႇၶႃႈၼေႃႈ။ ယွၼ်ႉပိူဝ်ႈလုၵ်ႈဢွၼ်ႇၼႆႉ ဢမ်ႇပွင်ႇၸႂ် ဢၼ်လႂ်ပဵၼ်လႂ်ၼႆလႄႈ ဢၼ်ၼႆႉလၢတ်ႈထိုင်လုၵ်ႈဢွၼ်ႇမႃး ပၢၼ်သိုပ်ႇပၢၼ် ႁၼ်တေႃႇပၢၼ်ႁဝ်းၼႆႉၵေႃႈ တိုၵ်ႉၵဵပ်းၸႂ်ႉတိုဝ်းယူႇၶႃႈၼေႃႈ ဝႃႈယႃႇပေယၵ်ႉဢႅပ်ႇၸမ်ႈ ၵၢင်ၶမ်ႈၵၢင်ၶိုၼ်း ၵူဝ်မၼ်းပဵၼ်ၸိူင်ႉၼၼ်ၸိူင်ႉၼၼ် ၵူဝ်ၽီမႃးယၵ်ႉၸွမ်း ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းဢၼ်ႁဝ်းၶႃႈ ၵဵပ်းၸႂ်ႉတိုဝ်းမႃး ႁၼ်တေႃႇဝၼ်းမိူဝ်ႈၼႆႉၶႃႈ။ လႄႈ ၵေႃႈတေမီးထႅင်ႈၶႃႈ ဢပုမ်ႇထႅင်ႈႁူဝ်ၼိုင်ႈၶႃႈ။ ဢပုမ်ႇဢမ်ႇၸႂ်ႈၶႃႈ ပဵၼ်လွင်ႈတႄႉၶႃႈၼေႃႈ။ ပေႃးမႃးတူၺ်းၼႆ မၼ်းပဵၼ်လၢႆးယူတ်းယႃဢၼ်ၼိုင်ႈၵေႃႈလႆႈဝႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းတူၵ်းၸႂ်ငၢႆႈလႄႈ ၵူၼ်းဢမ်ႇၸၢင်ႈလိုမ်းလႆႈၶေႃႈၵႂၢမ်း ဢမ်ႇၸၢင်ႈလိုမ်းလႆႈလွင်ႈဢၼ်ၸဝ်ႈၵဝ်ႇၵူဝ်ၼႆႉ ၾင်ဝႆႉယူႇၼႂ်းႁူဝ်ၸႂ်ယူႇတႃႇသေႇၼၼ်ႉၼေႃႈ။ ၵၼ်ႇတေႃးပီႈၼွင်ႉၶဝ်ၶႃႈ မၼ်းမီးလုၵ်ႈဢွၼ်ႇၵေႃႉၼိုင်ႈၶဝ်ဢႃႈ မိူဝ်ႈ မၼ်းၸၢႆးၵႂႃႇၶီႈၼႆၶႃႈၼေႃႈ၊ မၼ်းၸၢႆးၵႂႃႇၼင်ႈၶီႈၼႂ်းၵၢင်ပၢင်ႇႁေၵေႃႈ မၼ်းမီးဢၢင်ႇလိုမ်းလိူမ်ႈၸိူဝ်းၼႆႉၼႃႇၼေႃႈ၊ ဢၢင်ႇလိုမ်းလိူမ်ႈ မၼ်းပဵၼ်ဢၢင်ႇလိုမ်းလိူမ်ႈၼႃႇ လႅၼ်ႈၶဝ်ႈမႃးတၢင်းၼႃႈၵေႃႈ လႅၼ်ႈပူၼ်ႉၵႂႃႇၼႂ်းငၢမ်ႈၶႃၸိူဝ်းၼႆႉ လႅၼ်ႈပူၼ်ႉၵႂႃႇၼႂ်းငၢမ်ႈၶႃမၼ်းၸၢႆးသေ ပူၼ်ႉၵႂႃႇတၢင်းလင်။ ၵမ်းၼႆႉ လိူင်ႈလႄႈ သမ်ႉမီးၵေႃႉၼိုင်ႈၶဝ်ဢႃႈ မႃးပႅတ်ႉမၼ်း လုၵ်ႈဢွၼ်ႇၼၼ်ႉ မၼ်းမႃးပႅတ်ႉဝႃႈ ၼၼ်ႉၼႆဝႃႈ ဢၼ်လိူင်ႈလိူင်ႈၼၼ်ႉ လႅၼ်ႈၶဝ်ႈၵူၼ်ႈမႂ်းၵႂႃႇဝႃႈ ၼႆၶႃႈၼေႃႈ။ လႅၼ်ႈၶဝ်ႈၵူၼ်ႈမႂ်းၵႂႃႇယဝ်ႉ ၼႆလႄႈ ႁဵတ်းႁႂ်ႈလုၵ်ႈဢွၼ်ႇၵေႃႉၼၼ်ႉ ၵူဝ်ၼႂ်းၸႂ်မၼ်းၸၢႆးႁေၵေႃႈ ယူႇဢမ်ႇလီၵိၼ်ဝၢၼ်မႃး ႁဵတ်းၼၼ်တိၵ်းတိၵ်း လႄႈ ၵူၼ်းပေႃႈမႄႈမၼ်းလႄႈ ပီႈၼွင်ႉမၼ်းၵေႃႈ ဝူၼ်ႉႁႃလၢႆးလႄႈ ဢမ်ႇႁူႉတေယႃလၢႆးလႂ်ၼၼ်ႉၼႃႇၼေႃႈ။ ၵႂႃႇယႃတီႈႁူင်းယႃၵေႃႈ ပိူၼ်ႈဢမ်ႇႁူႉၸၢင်ႈယႃလၢႆးလႂ် မၼ်းပဵၼ်ပၢႆးၸႂ်ၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈ ဝူၼ်ႉသၢင်ႈၶိုၼ်ႈမႃး လၢႆးယႃမႂ်ႇမႂ်ႇ လၢႆးယႃမႂ်ႇမႂ်ႇ သမ်ႉႁိုဝ်ၼႆ လၢႆးယႃမႂ်ႇမႂ်ႇသမ်ႉ ႁႂ်ႈမၼ်းၸၢႆးၼၼ်ႉ ၵႂႃႇၶီႈတီႈၼၼ်ႈၶိုၼ်းသေလႄႈ သမ်ႉၵႂႃႇယွပ်ႇဢဝ်ဢိၵ်ႇ ဢၼ်ပိူၼ်ႈႁွင်ႉဝႃႈ ၸိူင်ႉႁိူၼ်းၼၼ်ႉၼေႃႈ၊ ယွပ်ႇဢဝ်ၸိူင်ႉႁိူၼ်းၼႆႉ မႃးပွႆႇတၢင်းလင်မၼ်းၶႃႈ၊ ဢဝ်မႃးပွႆႇႁႂ်ႈမၼ်းလႅၼ်ႈၵႂႃႇတၢင်းၼႃႈ။ ၵေႃႈၶိုၼ်းပွၵ်ႇမၼ်းဝႃႈ ၼႆႉ မႂ်းယႃႇပေၵူဝ်ယဝ်ႉ၊ မၼ်းၶိုၼ်းလႅၼ်ႈဢွၵ်ႇၵႂႃႇၶိုၼ်းယဝ်ႉ ဝႃႈၸိူင်ႉၼႆၼေႃႈ။ ၵေႃႈဢဝ်လၢႆးၼၼ်ႉ ယူတ်းယႃမၼ်းၸၢႆးသေ ၵေႃႈမၼ်းၸၢႆးၵေႃႈဝႃႈ မိူၼ်ၸိူင်ႉဝႃႈ ဢမ်ႇမီးဢၼ်ၶမ်ဝႆႉၼႂ်းၸႂ်မၼ်းၸၢႆးယဝ်ႉလႄႈ မၼ်းၸၢႆးၵေႃႈ ႁၢႆလီၸိုၼ်ႈၶႅၼ်းမႃး ၵဵဝ်ႇလူၺ်ႈလွင်ႈတၢင်းပဵၼ်မၼ်းၸၢႆးၼၼ်ႉၼႃႇ။ ၵေႃႈဝႃႈ ၼႂ်းၸႂ်မၼ်းတႄႉၵေႃႈ မၼ်းယူႇၼႂ်းတူဝ်ၵဝ်ဝႃႈ မၼ်းဢွၵ်ႇၵႂႃႇဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၼႃႇ မၼ်းၸၢႆးၵေႃႈ ထၢမ်ၶိုၼ်းဢိတ်းၼိုင်ႈၶႃႈဝႃႈ၊ မၼ်းၸၢႆးထၢမ်ဝႃႈၼႆ ႁဵတ်းသင်ၼႆဝႃႈ မိူဝ်ႈမၼ်းၶဝ်ႈမႃး မၼ်းပဵၼ်တူဝ်လမ် ၵေႃႈမႆႈဢွၵ်ႇၵႂႃႇႁဵတ်းသင် မၼ်းသမ်ႉပဵၼ်တူဝ်လိူင်ၼႆဝႃႈၼေႃႈ။ ယွၼ်ႉပိူဝ်ႈဝႃႈ ဢီႇၸွၵ်ႉမၼ်းတေ ၶႆႈလိူင်လိူင်ဝႆႉၼေႃႈ၊ မၼ်းတေဢမ်ႇလမ်မိူၼ်ဢၼ်လိူင်လိူင်ၼၼ်ႉၼေႃႈ။ ၵေႃႈ ပေႃႈမႄႈၵေႃႈ ဢမ်ႇၸၢင်ႈတွပ်ႇဝႃႈလႄႈ မၼ်းၶဝ်ႈၵႂႃႇယူႇၼႂ်းတွင်ႉမႂ်းႁေၵေႃႈ မၼ်းၵႂႃႇၵူဝ်ၵႃႈလေႃး ဢၼ်ပဵၼ် ဢၼ်ပိူၼ်ႈႁွင်ႉဝႃႈ ယိူဝ်ႇတၢင်းၵိၼ်မႂ်းၸိူဝ်းၼၼ်ႉၼႃႇၼႃႇ၊ ႁဝ်းလၢတ်ႈတီႈသိုဝ်ႈၵေႃႈ ၵႂႃႇၵူဝ်ၵႃႈၺႃးၶီႈမႂ်းႁေၵေႃႈ မၼ်းလိူင်ဢွၵ်ႇၵႂႃႇႁဵတ်းၼႆ။ မၼ်းၸၢႆးၵေႃႈ ယုမ်ႇၼႂ်းၸႂ်မၼ်းၸၢႆးဝႃႈ ဢေႃႈ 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 ၸိူင်ႉၼႆၵေႃႈ တေႃႈၼၼ်ႉမႃး မၼ်းၸၢႆးၵေႃႈ လႆႈၸိုၼ်ႈၶႅၼ်းမႃးလႄႈ ဢမ်ႇပဵၼ်တၢင်းပဵၼ် ၼႆၼၼ်ႉၼႃႇၼေႃႈ။ ၵေႃႈဢၼ်ၼႆႉ လႆႈဝႃႈပဵၼ်လၢႆးယူတ်းယႃပၢႆးၸႂ် တွၼ်ႈတႃႇၵူၼ်းမိူဝ်ႈၵူႈပွၵ်ႈၶႃႈ။ ဢေႃႈ ၵေႃႈတေမီးထႅင်ႈလၢႆလၢႆဢၼ် မိူၼ်ၼင်ႇမိူဝ်ႈၵူႈပွၵ်ႈ ပိူၼ်ႈဢမ်ႇပၼ်ႁဝ်းၶႃႈႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇ ၶေႃႈၵႂၢမ်းႁၢမ်ႈၵူၼ်းမိူဝ်ႈၵူႈပွၵ်ႈၼႆႉ ပေႃးႁဝ်းၶႃႈယူႇမိူင်းႁဝ်းၼေႃႈ မိူင်းထႆးတႄႉ ႁဝ်းၶႃႈဢမ်ႇပႆႇယၢမ်ႈႁၼ်ၶႃႈ။ မိူင်းႁဝ်းၶႃႈၼႆႉ ဢၼ်ပိူၼ်ႈႁၢမ်ႈဝႆႉၼႆႉ ပေႃးၶႃႈႁဵတ်းၵႂႃႇၼႆႉ ပဵၼ်တႄႉၶႃႈဢေႃႈ။ မိူၼ်ၼင်ႇဝႃႈ လိူၼ်လပ်းလိူၼ်မူၼ်း ယႃႇပေၵႂႃႇႁဵတ်းၵၢၼ် ယႃႇပေၵႂႃႇႁႃၵိၼ်လဵင်ႉတွင်ႉႁဝ်း ၸိူင်ႉၼႆၼေႃႈ။ ႁဝ်းၶႃႈသမ်ႉဢမ်ႇထွမ်ႇယဝ်ႉၵေႃႈ ႁဵတ်းၵႂႃႇၸိူင်ႉၼႆၶႃႈ။ ဢၼ်လိူၼ်လပ်းလိူၼ်မူၼ်းၼႆႉ မၢင်တီႈၵေႃႈ တေၺႃးသိူဝ်ဝႃႈ ဢီႈသင်ဝႃႈၸိူင်ႉၼႆၼေႃႈ မႃးႁွင်ႉႁႃႁဝ်း မႃးသူင်ႇသဵင်ယွၵ်ႇႁဝ်းၸိူင်ႉၼႆ မီးဢေႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈ။ ပေႃးပဵၼ်ဝၢၼ်ႈမိူင်းႁဝ်း ဢၼ်ပိူၼ်ႈတိုဝ်းၵမ်ၸွမ်း ၽဵၼ်ႈၽဵၼ်ႈၼေႃႈ။ ၵူၺ်းၼႃႇ ပေႃးပဵၼ်မိူင်းလူင် ၸိူင်ႉမိူင်းထႆးဝႃႈ ယၢင်ႇဝႃႈၸိူင်ႉၼႆတႄႉ မၼ်းၵေႃႈပဵၼ်ၵႂႃႇလႆႈၶႃႈ။ ႁဵတ်းၵႃႈပဵၼ်ၶႃႈ မိူင်းၼႆႉ မီးဝၼ်းၵမ် မီးဝၼ်းသိၼ်ဝၼ်းထမ်း ၽႂ်ၶႂ်ႈႁဵတ်းၵေႃႈႁဵတ်းၼႆလႄႈ ယွၼ်ႉပိူဝ်ႈၼၼ် ၽီၵေႃႈဢဝ်ပေႉၵူၼ်းလႆႈၶႃႈ၊ ၵူၼ်းၵေႃႈဢဝ်ပေႉၽီ။ ၽီ ႁဝ်းလၢတ်ႈတီႈသိုဝ်ႈ ၽီဢမ်ႇၸၢင်ႈႁဵတ်းတီႈၵူၼ်းၼႃႇ၊ မိူင်းၵူၼ်းၼမ်ၼႆႉၼေႃႈ မၼ်းဝႃႈလႆႈဢဝ်ဢႃႈ ၸိူင်ႉၼၼ်ၼေႃႈ။ ၵေႃႈမိူင်းႁဝ်းၼႆႉ ၶႂ်ႈဝႃႈၽီၼမ်လိူဝ်ၵူၼ်းၼေႃႈ၊ လႄႈ ပေႃးၵူၼ်းႁဵတ်းၽိတ်းၼႆ တေၺႃးတီႈလဵဝ်ၶႃႈ။ ဢဝ်ၶႄႉဢဝ်ၽိုၼ်းၸိူဝ်းၼႆႉ မႃးၸွမ်းၵၼ် မိူၼ်ၼင်ႇဝႃႈ ႁၢပ်ႇၶႄႉႁၢပ်ႇၽိုၼ်းမႃးၸွမ်းၵၼ်ၸိူဝ်းၼႆႉၵေႃႈ ဢမ်ႇလႆႈၶႃႈၼေႃႈ။ ပေႃးၵမ်ႈပႃႈၼမ်ၼေႃႈ မၼ်းတေပဵၼ်သီၸိူဝ်ႉသီမဵဝ်းၼၼ်ႉၵႂႃႇ ၵေႃႈပဵၼ်တႄႉၶႃႈၼေႃႈ၊ ပဵၼ်တႄႉဢေႃႈ။ ႁဝ်းၶႃႈယၢမ်ႈၵေႃႈယၢမ်ႈႁၼ်မႃးၶႃႈ လွင်ႈၸိူဝ်းၼႆႉၶႃႈၼေႃႈ။ ၵေႃႈတေမီးထႅင်ႈလၢႆလၢႆဢၼ် ဢၼ်မိူဝ်ႈၵူႈပွၵ်ႈၼႆႉ ပိူၼ်ႈဢမ်ႇၸၢင်ႈမီးၶေႃႈသပ်းလႅင်းလၢႆးယွႆႈသေ ၵေႃႈဢဝ်လွင်ႈၵူဝ်ႁေသေ မႃးပႅတ်ႉလႅၼ်ႁဝ်း ႁႂ်ႈႁဝ်းၶႃႈ လႆႈၵဵပ်းၽင်ၸႂ်ဝႆႉႁေ ၵေႃႈဝႃႈယူႇမၼ်းပဵၼ်တႄႉယူႇၼႆလႄႈ ဢဝ်ထၢင်ႇဝႃႈမၼ်းပဵၼ်တႄႉႁေ ၵေႃႈၶိုၼ်းၵဵပ်းသွၼ်လုၵ်ႈလၢၼ်ႁဝ်းၶႃႈၵႂႃႇၸိူင်ႉၼၼ်ၼေႃႈ။ မီးလၢႆလၢႆဢၼ်ဢေႃႈ။ ၵူၺ်းၼႃႇ မိူဝ်ႈၼႆႉၶႃႈ ၶုၵ်းၸႂ်လႆႈသွင်ဢၼ်ၵူၺ်းၶႃႈ၊ ၶုၵ်းၸႂ်လႆႈသွင်ဢၼ်ၵူၺ်းလႄႈ ၵမ်းလိုၼ်းသုတ်းၼႆႉ ၶႃႈတေၽၢၵ်ႇတွၼ်ႈဢပုမ်ႇၶႆႈၶူဝ်ဢိတ်းၼိုင်ႈလႄႈ ႁႂ်ႈပီႈၼွင်ႉၶဝ်ၶႃႈ တူၺ်းယဝ်ႉၵေႃႈ မီးလွင်ႈမူၼ်ႈသိူဝ်းၶႃႈ။ ၵေႃႈ ၸိုဝ်ႈဢပုမ်ႇၵေႃႈ တေမီး ၶူဝ်ၸွမ်း ဝႆႈၸွမ်းသဵင်တူတ်းပူႇၸၢၼ်ၼႆၶႃႈ။ မၼ်းတေမီးမိူင်းႁဝ်းၶႃႈ။ ဢၼ်ၼႆႉပဵၼ်ဢၼ်တႄႉၶႃႈ၊ ပဵၼ်ဢပုမ်ႇယူႇ ယွၼ်ႉပိူဝ်ႈပူၼ်ႉမႃးယဝ်ႉလႄႈ ယဵၼ်းပဵၼ်ဢပုမ်ႇၵႂႃႇၶႃႈၼေႃႈ။ ၵူၺ်းၼႃႇ မၼ်းပဵၼ်လွင်ႈတႄႉ၊ လွင်ႈတႄႉၸိူင်ႉႁိုဝ်လႃႇၼႆ မိူင်းႁဝ်းၼႆႉ မၼ်းပဵၼ်ဝၼ်းသိၼ် ဢမ်ႇၼၼ် မၼ်းပဵၼ်ၼႂ်းဝႃႇၸိူင်ႉၼၼ်ၵႂႃႇ။ ၵေႃႈပိူၼ်ႈမိူဝ်းၵၢၼ်မိူဝ်းၵျွင်းၵၼ် ၵူၼ်းၵေႃႈၼမ်ႁေ ၵေႃႈၵမ်းၼႆႉ ဢမ်ႇႁူႉၶႃႈၼႃႇၼေႃႈ၊ သဵင်ဢီႈသင်ပဵၼ်ဢီႈသင်ၵေႃႈဢမ်ႇႁူႉ။ မၼ်းၵူၼ်းၼႆႉ မၼ်းၵႂႃႇၶွၼ်ႈၵၼ် ယႃႇပေမေႃးၼႆ မၼ်းဝႃႈလႆႈၼေႃႈ။ ဢၼ်လႂ်ၽႂ်ပဵၼ်ၶႂ်ႈႁဵတ်း မၼ်းတေဢမ်ႇႁူႉလႆႈ ၵေႃႈဢုပ်ႇမႂ်းမဵဝ်း မႂ်းဢုပ်ႇမဵဝ်း ၸိူင်ႉၼႆၵႂႃႇ။ လႄႈဝႃႈ မၼ်းမီးဝၢၼ်ႈၼိုင်ႈၼၼ်ႉ တိုၵ်ႉတေလူႇတေတၢၼ်းယဝ်ႉ ၵမ်းၼႆႉ မႅၼ်ႈၽွင်းမိူဝ်ႈပူႇၸၢၼ်မၼ်းၼၼ်ႉ ဝႃႈၼေႃႈ။ ၵူၼ်းၼႆႉ မၼ်းၼမ်ၼႃႇၶႃႈ၊ မၼ်းတဵမ်ၼႂ်းၵျွင်းႁေၵေႃႈ ဢၼ်ယူႇတၢင်းၼွၵ်ႈၵေႃႈမီး၊ ဢၼ်လူၼ်ႉယူႇၼွၵ်ႈၵျွင်းႁေလႄႈ ယူႇၸွမ်းၸႄႈၸၢၼ်းမၼ်းၸိူဝ်းၼႆႉၵေႃႈမီးၼေႃႈ။ ၵျွင်းမိူင်းႁဝ်း မၼ်းတေမီးၸၢၼ်းၼေႃႈ၊ ယူႇၸွမ်းၸႄႈတႃႇရၢင်းၸိူဝ်းၼႆႉၵေႃႈ တေမီးၼၼ်ႉၼေႃႈ၊ မၼ်းတဵမ်မူတ်းယဝ်ႉ ၼႂ်းၵျွင်း ဢမ်ႇၸၢင်ႈၶိုၼ်ႈ ၼႆလႄႈ မိူဝ်ႈၽွင်းပူႇၸၢၼ်မၼ်းတိုၵ်ႉၵူမ်ႈႁေၵေႃႈ ယိပ်းပၢၼ်ႉမွၵ်ႇၵႂႃႇၵႂႃႇမႃးမႃး ယူႇၸွမ်းၸႄႈ ၼႃႈၶႃပၢၼ်း ဢၼ်ပိူၼ်ႈႁွင်ႉဝႃႈၼၼ်ႉၼေႃႈ။ မိူဝ်ႈၼၼ်ႉၼၼ်ႉၼႆဝႃႇ လိူၵ်ႈဢမ်ႇလႄႇ ပူႇၸၢၼ်မၼ်းသမ်ႉတူတ်း ၼႆဝႃႇၼေႃႈ။ ပူႇၸၢၼ်မၼ်းသမ်ႉတူတ်းလႄႈ ၵူၼ်းဢၼ်ယူႇႁိမ်းႁွမ်းပူႇၸၢၼ်ၼၼ်ႉသမ်ႉၶူဝ် ပေႃးၶူဝ်ၼႆ သဵင်ဢၼ်ဢုပ်ႇဢၢပ်ႇဢူၼ်ႈဢၢၼ်ႇ မူဝ်းမႄးၵၼ်ၸိူဝ်းၼၼ်ႉ သဵင်ၶူဝ်လႄႈ သဵင်ဢၼ်ဝႃႈ သႃႇထုၼႆႉ မၼ်းသမ်ႉၶႂ်ႈမိူၼ်ၵၼ်ၼၼ်ႉၵႂႃႇ ၶႂ်ႈမိူၼ်ၵၼ်။ ပေႃးၵူၼ်းတၢင်းၼႂ်းၶူဝ်ႁႃႉၼႆၵေႃႈ ဢၼ်ၵူၼ်းတၢင်းၼွၵ်ႈ ႁမ်ႉထၢင်ႇဢမ်ႇႁူႉၼႃႇၼေႃႈ၊ ၵေႃႈထၢင်ႇဝႃႈ ပိူၼ်ႈဝႃႈ သႃႇထုၼႆ ၵူၼ်းတၢင်းၼွၵ်ႈၵေႃႈ ႁမ်ႉဝႆႈၸွမ်းၼႆၼႆၶႃႈ။ ဢၼ်ဢပုမ်ႇႁူဝ်ၼႆႉၵေႃႈ ပဵၼ်ဢၼ်တႄႉ မီးတႄႉၶႃႈ ၵူၺ်းၼႃႇ ယွၼ်ႉပိူဝ်ႈပူၼ်ႉမႃးယဝ်ႉလႄႈ ယဵၼ်းပဵၼ်ဢပုမ်ႇၵႂႃႇပႅတ်ႈ လႄႈ မီးထႅင်ႈဢပုမ်ႇႁူဝ်ၼိုင်ႈၶႃႈ။ ဢပုမ်ႇႁူဝ်ၼိုင်ႈၵေႃႈ ၼမ်ႉၼဵင်ႈၵူၼ်ႈၵွၵ်း ၼႆၶႃႈ။ ႁဵတ်းသင်လႄႈဝႃႈၼၼ်ၼႃႇ ၼႆ မိူဝ်ႈပၢၼ်ႁဝ်းမိူဝ်ႈၼၼ်ႉၼေႃႈ မၼ်းတေမီးပိူၼ်ႈၶိုၼ်ႈပၢင်ၵုမ်ၵၼ် ႁွင်ႉၵူၼ်းဝၢၼ်ႈႁဝ်းၶႃႈ မႃးၸူႉလုမ်းတုမ်ၵၼ် ႁဵတ်းၵေႃႈ ဢၼ်ပဵၼ်ၸဝ်ႈႁိူၼ်းၼႆႉၵေႃႈ တေတင်ႈၼဵင်ႈလဵင်ႉၵၼ်ၼၼ်ႉၼႃႇၼေႃႈ။ ႁဝ်းဝႃႈ ပၵ်းပိူင်မိူင်းႁဝ်း ဢၼ်လွင်ႈႁပ်ႉတွၼ်ႈၶႅၵ်ႇၵေႃႈ တေပဵၼ်ၼမ်ႉၼဵင်ႈဝႃႈ ယၢင်ႇဝႃႈ ၸိူင်ႉၼႆၵူၺ်းၶႃႈၼႃႇၼေႃႈ။ ဢမ်ႇလႆႈမိူၼ်မိူဝ်ႈလဵဝ်လႄႈ ၵၢပ်ႈမိူဝ်ႈလဵဝ်ၼေႃႈ။ မိူဝ်ႈလဵဝ်ႁပ်ႉတွၼ်ႈၵၼ်ၼႆႉ တေမီးၶဝ်ႈမုၼ်းဝႃႈ သင်ဝႃႈ တၢင်းၵိၼ်တၢင်းယမ်ႉ ၵူႈၸိူဝ်ႉၵူႈမဵဝ်း ၵေႃႈ ပဵၼ်ထႅင်ႈၵၢပ်ႈပၢၼ်ၼိုင်ႈၼေႃႈ။ မိူဝ်ႈၵၢပ်ႈပၢၼ်ၵူႈပွၵ်ႈတႄႉၵေႃႈ ႁပ်ႉတွၼ်ႈၵၼ် ႁပ်ႉတွၼ်ႈၶႅၵ်ႇၼႆႉၵေႃႈ တေမႃးလႄႈ မိူဝ်ႈလဵဝ်ႁဝ်းလႆႈၵိၼ်ၼမ်ႉၼဵင်ႈၸိူင်ႉၼႆၵူၺ်းၶႃႈ။ ၵူၺ်းၼႃႇ ၼႂ်းဝၼ်းၼၼ်ႉၼေႃႈ ၶဝ်ၶိုၼ်ႈပၢင်ၵုမ်သေၵေႃႈ ၵူၼ်းၼႆႉၼမ်ႁႅင်းၼႃႇလႄႈ ၼႂ်းႁိူၼ်းၼႆႉ သမ်ႉဢမ်ႇၸၢင်ႈထွၵ်ႇၼမ်ႉၼဵင်ႈၵူၼ်ႈၵွၵ်း။ ပီႈၼွင်ႉၶဝ်ၶႃႈ တေပွင်ႇၸႂ်ၶႃႈၼေႃႈ။ ပေႃးဝႃႈၼမ်ႉၼဵင်ႈၵူၼ်ႈၵွၵ်း ၵေႃႈပွင်ႇဝႃႈ ၵွၵ်းၼႆႉ သင်ၸိူဝ်ႉဝႃႈ မၼ်းမီး 10 ၵွၵ်းၼႆ ႁဝ်းၶႃႈတေထွၵ်ႇသႂ်ႇၵွၵ်းဢွၼ်တၢင်းသုတ်း ၼိုင်ႈၵွၵ်း ႁေၵေႃႈ လၢင်ႉၵွၵ်ႇၵႅၵ်ႇ ႁေၵေႃႈ ၶွၼ်ႈၶွၼ်ႈၵၼ်ၵႂႃႇ ႁႂ်ႈမၼ်းၵႂႃႇႁူမ်ႈၵၼ်ၵွၵ်းလဵဝ်ၼၼ်ႉၵႂႃႇ ႁႂ်ႈမၼ်းၵႂႃႇႁူမ်ႈၵၼ်ၵွၵ်းလဵဝ်သေၵေႃႈ ဢဝ်ထွၵ်ႇပႅတ်ႈၼေႃႈ။ ၵူၺ်းၼႃႇ ၼႂ်းႁိူၼ်းၼၼ်ႉ ဢမ်ႇမီးတီႈထွၵ်ႇၶႃႈ။ ဢမ်ႇမီးတီႈထွၵ်ႇၼမ်ႉၼဵင်ႈ တီႈထွၵ်ႇၵႃႈလႂ်ၵေႃႈ ဢမ်ႇၸၢင်ႈလႄႈ ၼႆဝႃႇ။ ၵူၼ်းၼႆႉ မၼ်းၼမ်ၼႃႇ ႁေၵေႃႈ လႆႈပၼ်ၼမ်ႉၼဵင်ႈၵွၵ်းၼၼ်ႉ ယိုၼ်ႈၵၼ်ဢွၵ်ႇၵႂႃႇထွၵ်ႇပႅတ်ႈတၢင်းၼွၵ်ႈသုတ်း။ ၵူၼ်းတၢင်းၼႂ်းၵေႃႈ ယိုၼ်ႈၵၼ်ဢွၵ်ႇၵႂႃႇ တေႃႇပေႃးၵႂႃႇထိုင်ၵူၼ်းတၢင်းၼွၵ်ႈသုတ်းယဝ်ႉ ၼႆဝႃႇ ၼေႃႈ။ ၵႂႃႇထိုင်ၵူၼ်းတၢင်းၼွၵ်ႈသုတ်းၵေႃႈမႆႈ ၶဝ်ၸိူဝ်းၼၼ်ႉၵေႃႈ သမ်ႉမွၵ်ႇဝႃႈ မၼ်းပဵၼ်ၼမ်ႉၼဵင်ႈ လူဝ်ႇထွၵ်ႇပႅတ်ႈဢိူဝ်ႈၼႃႇ ႁိုဝ် ဢဝ်ၵႂႃႇထွၵ်ႇပႅတ်ႈ ဢိတ်းၶိုၼ်းဢဝ်ၵွၵ်းမႃးသမ်ႉ မိူဝ်ႈတီႈမၼ်းၵေႃႉသွင်ၵေႃႉတႄႉ လႅပ်ႈတေဝႃႈၼေႃႈ။ ၵူၺ်းၼႃႇ ၵေႃႉပၢႆႈၸိူဝ်းပိူၼ်ႈၶၢၼ်ႉမွၵ်ႇၵႂႃႇထႅင်ႈ ႁိုဝ် ဢဝ်ၵႂႃႇထွၵ်ႇပႅတ်ႈၼႆ ၵေႃႈမႆႈၵူၼ်းတၢင်းပၢႆတၢင်းၼွၵ်ႈပုၼ်ႉၼႆႉ သမ်ႉထၢင်ႇဝႃႈပိူၼ်ႈႁိုဝ်ပၼ်မၼ်း မၼ်းယူႇၵႆတႄႉ ပိူၼ်ႈတေဝႃႈ ႁိုဝ်ပၼ်မၼ်းတၢင်းၼႆယဝ်ႉၼေႃႈ။ လႄႈမၼ်းၵေႃႈ ၵႂႃႇထိုင်မၼ်း မၼ်းၵေႃႈၸတ်းၵၢၼ်ၼႃႇ ၵိၼ်ပႅတ်ႈသဵင်ႈ။ ႁဵတ်းၼၼ် ႁႄႉ ၵူၼ်းဢၼ်ပႂ်ႉႁိုဝ်ၼိုင်ႈတၢင်းၼႂ်းၵေႃႈ ႁိုဝ်ၸႂ်ႉမူတ်း ဢဝ်ၶိုၼ်းၵွၵ်းၼၼ်ႉၵွၵ်းလဵဝ်လႄႈ ပႂ်ႉယူႇ ပႂ်ႉယူႇၵႃႈႁိုဝ်ၼႆ ပႂ်ႉတၢၼ်ႇတၢၼ်ႇ ႁဝ်းၵေႃႈထၢမ်ၸိူင်ႉၼၼ်ၼႃႇ ဢဝ်မႃးၶႃႈလႃႇ ၵွၵ်းႁဝ်းၶႃႈပၼ်ဢွၵ်ႇၵႂႃႇၼႆ ၵူၼ်းၼၼ်ႉ ဢၼ်တိုၵ်ႉၵိၼ်တေႃႇဝႃႈ ႁိုဝ် ၵေႃႉတိုၵ်ႉၵိၼ်ဝႃႈ ၵမ်းၶႃႈလႄႈ ပႆႇမူတ်းလီၼႆ ၶဝ်ဝႃႈၼေႃႈ။ ၵေႃႈ ဢဝ်တီႈၼႆႈသေၵေႃႈ ယွၼ်ႉပိူဝ်ႈဝႃႈ ၵူၼ်းမၼ်းၼမ်ၼႃႇၼၼ်ႉၼႃႇၼေႃႈ ၵေႃႈ မၼ်းတေၼိင်ႇလၢတ်ႈၵွၼ်ႇၵႂႃႇ ႁၢင်ႈလႄႈ မၼ်းပဵၼ်ဢၼ်လီၼႃႇ ဢဝ်ထွၵ်ႇပႅတ်ႈႁေၶိုၼ်း ႁဝ်းတေတၵ်ႉပၼ်ဢၼ်မႂ်ႇၼၼ်ႉ မၼ်းတၼ်းလႆႈလၢတ်ႈၵၼ်ၼၼ်ႉလႄႈ ပွင်ႇဝႃႈ ၵူၼ်းၵေႃႉၼၼ်ႉ ၺႃးၼမ်ႉၼဵင်ႈၵူၼ်ႈၵွၵ်း ဢၼ်လၢင်ႉမႃး ၵူႈၵွၵ်း ၵူႈၵွၵ်း ၸိူဝ်းၼႆႉ ႁူမ်ႈၵၼ်သေၵေႃႈ မၼ်းၸၢႆးၵေႃႈ လႆႈၵိၼ်ၵႂႃႇၵၼ်ၼၼ်ႉၵမ်းလဵဝ်ႁႃႉ။ ပဵၼ်ၼိုင်ႈၶႃႈ ဢပုမ်ႇသွင်ႁူဝ်ၼႆႉၶႃႈၵေႃႈ ပဵၼ်လွင်ႈႁုၼ်ႉၶူဝ်ၵႂႃႇလႄႈ ပဵၼ်တီႈမၢႆတွင်း တွၼ်ႈတႃႇၽူႈပၼ်ႁႅင်းၶႃႈႁဝ်းၵူႈၵေႃႉ လႄႈ ၽူႈလူတူၺ်းၶႃႈၵူႈၵေႃႉ ၵူၺ်းၶႃႈ ၵူၺ်းၼႃႇ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶႃႈႁဵတ်းမႃးတင်းမူတ်းၼႆႉ ၵူႈဢၼ်ၸိူဝ်းၼႆႉ ပီႈၼွင်ႉၶဝ်ၶႃႈလႆႈတူၺ်းၵႂႃႇလႄႈ ပဵၼ်ၽွၼ်းလီ ပဵၼ်တွၼ်ႈသွၼ် ဢမ်ႇၼၼ် ပဵၼ်ႁႅင်းၸႂ် တွၼ်ႈတႃႇပီႈၼွင်ႉၶဝ်ၶႃႈ တႃႇတေၸႂ်ႉတိုဝ်းၼႂ်းၸူဝ်ႈပၢၼ် ႁင်းၽႂ်မၼ်းၼႆၸိုင် ပေႃးယုမ်ႇယမ်ဝႃႈၼေႃႈ ပေႃးယုမ်ႇယမ်ဝႃႈ ပဵၼ်ၽွၼ်းလီၼႆ ၸွႆႈပၼ်ႁႅင်းၽွင်ႈၶႃႈလႄႈ ၸွႆႈသျႄးပၼ်ၽွင်ႈၶႃႈလႄႈ ၵူတ်းလၢႆႉၵေႃႈလႆႈၶႃႈၼေႃႈ။ ယုၵ်ႉႁူဝ်မီးမိုဝ်းပၼ်ၵေႃႈလႆႈ ၶႃႈယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈ လႄႈ ယွၼ်းသူးႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ယူႇလီၵိၼ်ဝၢၼ် ႁႂ်ႈမၢၵ်ႈမီးၼင်ႇၵၢင်ၸႂ် ၶႂ်ႈလႆႈၶႂ်ႈပဵၼ် ႁင်းၽႂ်မၼ်းလႄႈ လွတ်ႈၽေးၵူႈသမ်ႇသႅၼ်းပိူင်ၶႃႈၼေႃႈ။ မႂ်ႇသုင်တွၼ်ႈတႃႇဝၼ်းမိူဝ်ႈၼႆႉလႄႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉ မွၵ်ႈၵႃႈၼႆႉၵွၼ်ႇၶႃႈ။